မႂ်ႇသုင်ၶႃႈ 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 မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉၶႃႈတေဢဝ် ၶၢဝ်ႇလီ လၢႆးလႆႈငိုၼ်း မႃးလၢတ်ႈပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းထွမ်ႇၶႃႈ။ လၢႆးလႆႈငိုၼ်းဢၼ်ၼႆႉ မိူဝ်ႈလဵဝ်ၼႆႉ မီးသီႇၵေႃႉၼႃႇ၊ တႆးႁဝ်းၼႆႉ မီးသီႇၵေႃႉ မီးသီႇၵေႃႉ။ မၼ်းလူဝ်ႇသွင်ၵေႃႉ သွင်ၵေႃႉ ၸင်ႇၵွႆႈပဵၼ်ၵူႈ၊ မၼ်းလူဝ်ႇသွင်ၵေႃႉ သွင်ၵေႃႉ။ ပေႃးၵေႃႉလဵဝ်တႄႉ ဢမ်ႇၸၢင်ႈႁဵတ်း၊ လူဝ်ႇလႆႈမီးသွင်ၵေႃႉ။ ပေႃးမီးသွင်ၵေႃႉ ပေႃးၼႆၼႆႉ 1 လိူၼ်ၼႆႉ သူၸဝ်ႈတေလႆႈငိုၼ်း ဢၢၼ်ႇမိုၼ်ႇမၼ်းၶႃႈ၊ ငိုၼ်းထႆးၶႃႈၼႃႇ။ သူၸဝ်ႈတေလႆႈငိုၼ်းဢၢၼ်ႇမိုၼ်ႇမၼ်း လႆႈၵူႈလိူၼ်ၶႃႈ။ ၵူၺ်းၵႃႈ သူၸဝ်ႈ လူဝ်ႇလႆႈႁဵတ်းၽၵ်းၵူႈဝၼ်း ၵူႈဝၼ်းၶႃႈၼႃႇ။ လူဝ်ႇလႆႈႁဵတ်းၽၵ်းၵူႈဝၼ်း ၵူႈဝၼ်း။ ၽၵ်းၼမ်ႉၽိတ်ႉၽူးၵေႃႈယဝ်ႉ၊ ၼမ်ႉၽိတ်ႉဢွင်ႇၵေႃႈယဝ်ႉ၊ ၽၵ်းၵၢတ်ႇၵႅင်ၵေႃႈယဝ်ႉ၊ ၽၵ်းပၵ်ႉၵႅင်ၵေႃႈယဝ်ႉ၊ ႁဵတ်းတေႃႇႁွႆးဢုပ်ႉၵေႃႈယဝ်ႉ၊ မႃႇလၢင်းၵူဝ်ႈၵေႃႈယဝ်ႉ၊ ယွတ်ႈမၢၵ်ႇမူင်ႈၵူဝ်ႈၵေႃႈလႆႈ၊ ဝီၵူၺ်ႈၵူဝ်ႈ ဝီၵူၺ်ႈၵႅင်၊ ႁုင်မၢၵ်ႇပၵ်ႉ ႁုင်ၽၵ်းၵၢတ်ႇ ႁုင်ထူဝ်ႇ။ သူၸဝ်ႈတေလႆႈမီးသွင်ၵေႃႉ၊ တေလႆႈသိုဝ်ႉၸေးၸေးၸုင်ႇၸုင်ႇ မႃးဝၢင်းဝႆႉၼိူဝ်ၽိူၼ်၊ ယဝ်ႉၵေႃႈ ၼႄပိူၼ်ႈဝႃႈ ၼႆႉ ႁဝ်းတေႁုင်ၽၵ်း။ ၵိရိယႃႇၼႆႉ ႁဝ်းသႂ်ႇၽၵ်းမီႇလႅင် ၽၵ်းမီႇၶၢဝ်၊ သႂ်ႇမိၼ်ႉ သႂ်ႇၵိူဝ် သႂ်ႇၽွင်ဝၢၼ် သႂ်ႇထူဝ်ႇၼဝ်ႈ သႂ်ႇမၢၵ်ႇၽိတ်ႉ သႂ်ႇၵိူဝ် သႂ်ႇမိၼ်ႉ သႂ်ႇႁိင်းၶဵဝ်မူင်ႉ။ လၢႆးႁဵတ်းၽၵ်းၼႆႉ တေလႆႈလၢတ်ႈၼႄပိူၼ်ႈ ၵမ်းမဵဝ်း ၵမ်းမဵဝ်း၊ ယဝ်ႉၵေႃႈ ႁဵတ်းၼႄပိူၼ်ႈ။ တင်ႈတႄႇမိူဝ်ႈပႆႇႁဵတ်း တေလႆႈလၢတ်ႈၼႄ၊ လၢင်ႉၶႅမ်ႉၶႅမ်ႉ ႁဵတ်းမူတ်းမူတ်းသႂ်သႂ်၊ ႁႂ်ႈမီးလွင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ လွၵ်းလၢႆးလၢတ်ႈမၼ်းၵေႃႈ တေလႆႈမီး တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ၊ တေလႆႈယူႇၼႂ်း တူၺ်းႁႂ်ႈႁၢင်ႈလီ ၵိၼ်ဢဝ်ႁႂ်ႈလွတ်ႈၽေး ၵိၼ်ဢဝ်ႁႂ်ႈမီးၽွၼ်းလီ၊ တေလႆႈတွင်းဝႆႉဢၼ်ၼႆႉ ၵမ်ႈလွင်ႈ။ ပေႃးသူၸဝ်ႈမေႃၵႃႈၼႆႉၼႆ သူၸဝ်ႈ ၽၵ်းၼႆႉ ႁဵတ်းၵိၼ်ၵူႈဝၼ်း၊ ႁဵတ်းႁင်းၵူၺ်း ၵိၼ်ႁင်းၵူၺ်း။ သူၸဝ်ႈယူႇတီႈႁိူၼ်းသူ ဢမ်ႇလူဝ်ႇဢွၵ်ႇႁိူၼ်း ဢမ်ႇလူဝ်ႇၵႂႃႇတၢင်းလႂ် ဢမ်ႇလူဝ်ႇၵႂႃႇတႂ်ႈမိူဝ်းၼိူဝ်၊ သူၸဝ်ႈၵေႃႈလႆႈငိုၼ်းလိူၼ် 1 လိူၼ်ၼႆႉ ဢၢၼ်ႇမိုၼ်ႇမၼ်းၶႃႈ ငိုၼ်းထႆးၼႆႉ။ မိူဝ်ႈလဵဝ်ၼႆႉ မီးဢႃႈ ႁဵတ်းဢဝ်သီႇၵေႃႉ ဢွင်ႇဢႃႈ 1 လိူၼ်ၼႆႉ လႆႈဢၢၼ်ႇမိုၼ်ႇမၼ်းၵူႈၵေႃႉၶႃႈ။ ၼင်ႈလၢႆလၢႆ ၼင်ႈလၢႆလၢႆ ႁဵတ်းၽၵ်း။ ၵူၺ်းၵႃႈ ၽၵ်းၼႆႉ တေလႆႈႁဵတ်းၵူႈဝၼ်းၶႃႈၼႃႈ၊ တေလႆႈႁဵတ်းၵူႈဝၼ်း ၵိၼ်ၵူႈဝၼ်း ႁဵတ်းၵူႈဝၼ်း ၼႄပိူၼ်ႈၵူႈဝၼ်း။ ႁဝ်းၶႃႈပဵၼ်ၵူၼ်းဢွၵ်ႇ လၢႆးၵၢၼ်ႁဵတ်းၽၵ်းၼႆႉ တေလႆႈတွင်းဝႆႉ ဢၼ်မိူဝ်ႈၵႆႈၼၼ်ႉ။ ၼိုင်ႈ တေလႆႈမီးတူဝ်ယဵၼ်ႇငႄႈ၊ သွင် တေလႆႈမီးၸႂ်ယဵၼ်ႇငႄႈ၊ သၢမ် တေလႆႈမီးသူပ်းယဵၼ်ႇငႄႈ။ ပေႃးဝႃႈႁဝ်းလၢတ်ႈထႅင်ႈၼႆ ပိူၼ်ႈယိၼ်းၵူႈၶေႃႈၵူႈၵမ်း၊ ယဝ်ႉၵေႃႈ ပိူၼ်ႈၵေႃႈ ပိုတ်ႇထွမ်ႇဢၼ်ႁဝ်းလၢတ်ႈ။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ တေလႆႈမီးဝႆႉ။ သတိလီလီ ဢၼ်ၼႆႉ သတိဝီႇရိယလီလီ သတိပိၺ်ႇၺႃႇ ယူႇၵပ်းၼိူဝ်ႉၵပ်းတူဝ်လီလီ သၢမ်ၶေႃႈၼႆႉ။ ၵမ်းၼႆႉ ထႅင်ႈသၢမ်ၶေႃႈ ထႅင်ႈသၢမ်ၶေႃႈၼႆႉ ပဵၼ်ပၵ်းပိူင် ပိူၼ်ႈႁဵတ်းဢွၵ်ႇမႃးဝႆႉ တေလႆႈၸွမ်းၵူႈၵေႃႉ၊ ပေႃးဢမ်ႇၸွမ်း တေဢမ်ႇလႆႈ ဢၼ်ၼႆႉၶႃႈ။ ၼိုင်ႈ တေလႆႈတူၺ်းႁႂ်ႈႁၢင်ႈလီ၊ သွင် တၢင်းၵိၼ်ဢၼ်ႁဝ်းၵိၼ်ၼၼ်ႉ တေလႆႈပဵၼ်ၽွၼ်းလီ တေႃႇပၢႆးယူႇလီ၊ သၢမ် တေလႆႈၶႅမ်ႉ။ တေလႆႈၶႅမ်ႉ။ ၼႂ်းသၢမ်ၶေႃႈၼႆႉ ပိူၼ်ႈမၵ်းမၼ်ႈဝႆႉ တေလႆႈၸွမ်း၊ ပိူၼ်ႈၸႂ်ႉႁဵတ်း တေလႆႈႁဵတ်းၸွမ်း၊ ၵူၼ်းၵူႈၵေႃႉ တေလႆႈႁဵတ်းၸွမ်း။ ပေႃးဝႃႈႁဵတ်းၸွမ်းၼႂ်းႁူၵ်းၶေႃႈၼႆႉ ပၼ်ၼႆၵေႃႈ သူၸဝ်ႈယူႇတီႈႁိူၼ်း ၼင်ႈဢဝ်ငိုၼ်းၵႂႃႇ။ မိူဝ်ႈလဵဝ်ၼႆႉ ႁႃငိုၼ်းငၢႆႈၼႃႇ၊ ႁႃငိုၼ်းၼႂ်းလူမ်း ၸပ်းၾႆးၼႂ်းလူမ်း ဢဝ်ၾႆးၶိတ်ႇၸီႉၼႂ်းလူမ်း ၾႆးၵေႃႈမႆႈၵႂႃႇၼႂ်းလူမ်း ငိုၼ်းၵေႃႈလုၵ်ႉၼႂ်းလူမ်းႁေမႃး ဢလၢင်းၵေႃႈဢမ်ႇလူဝ်ႇ ၵူင်သုမ်းၼႆၵေႃႈဢမ်ႇလႆႈဝႃႈ သူၸဝ်ႈဢမ်ႇလူဝ်ႇၵူဝ်သုမ်း ပေႃးဝႃႈ ၽၵ်းဢၼ်ၵဝ်ၶႃႈလၢတ်ႈၼႆႉ ၽၵ်းၼႆႉ ႁႂ်ႈသူၸဝ်ႈႁဵတ်းၵိၼ်ၵေႃႉလဵဝ်သူၵူၺ်း။ သူၸဝ်ႈၵေႃႈ ႁၢင်ႈႁႅၼ်းတီႈမၼ်းၶႅမ်ႉၶႅမ်ႉ မူတ်းမူတ်းသႂ်သႂ် ၽိူၼ်ႁေ ၶဵင်ႁေ မေႃႈၶဝ်ႈႁေ မေႃႈၽၵ်းႁေ တဝ်ႇၾႆး ၶႅမ်ႉၶႅမ်ႉႁေ မီးၶႃးႁွမ် မီးၶိင် မီးမၢၵ်ႇၶိူဝ်သူမ်ႈ မီးမီႇႁေႃ မီႇလႅင် မီးမိၼ်ႉ မီးၵိူဝ် မၢၵ်ႇၽိတ်ႉ ထူဝ်ႇၼဝ်ႈ ၶွင်ဝၢၼ် ၸိူဝ်းၼႆႉ ၸေႉၸေႉၸုင်ႇၸုင်ႇ တမ်းဝႆႉ။ တေႁဵတ်းၽၵ်းသင်ၵေႃႈ တေလႆႈ တူဝ်ၶိင်းႁဝ်းၵေႃႈ တေလႆႈမူတ်းသႂ်ၶႅမ်ႉလႅပ်ႈ၊ ႁၢင်ႈႁဝ်းၵေႃႈ တေလႆႈၶႅမ်ႉ။ ၵွပ်ႈပိူဝ်ႈႁဝ်းမီးတူဝ်ယဵၼ်ႇငႄႈ၊ လူဝ်ႇလႆႈသတိၼႆႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ ဝႃႈၼၼ်။ တေတူင်ႉတေၼိုင်ၸိူင်ႉႁိုဝ်ၵေႃႈ ပိူၼ်ႈႁၼ်ႁဝ်း။ ၵွပ်ႈပိူဝ်ႈၼၼ် ႁႂ်ႈမီးၸႂ်ယဵၼ်ႇငႄႈ။ သူပ်းယဵၼ်ႇငႄႈ ဝႃႈၼၼ် တေလႆႈလၢတ်ႈယူႇၼႂ်းၶွပ်ႇ ဢၼ်ႁဝ်းၶႃႈႁဵတ်းၼၼ်ႉၵူၺ်း။ ၼႂ်းၶွပ်ႇ တေဢမ်ႇလႆႈဢွၵ်ႇၼွၵ်ႈၵွပ်ႇၼႃႇ၊ တေဢမ်ႇလႆႈလၢတ်ႈဢွၵ်ႇၼွၵ်ႈၶွပ်ႇလႃးလႃး။ ပေႃးမၼ်းၵဵဝ်ႇၵပ်းၽၵ်းဢၼ်ၼၼ်ႉ တေဢမ်ႇလႆႈလၢတ်ႈ၊ တေလႆႈလၢတ်ႈယူႇၼႂ်းၶွပ်ႇ ဢၼ်ႁဝ်းၶႃႈႁဵတ်းၽၵ်းၼၼ်ႉၼႃႇ။ ၽၵ်းႁဝ်းၼႆႉ တေသႂ်ႇသင်မိူဝ်ႈၼႆႉ၊ ၽၵ်းပၵ်းၵႅင်ၼႆႉ တေသႂ်ႇထူဝ်ႇၼဝ်ႈ မၢၵ်ႇၽိတ်ႉ ၵိူဝ် ၶွင်ဝၢၼ် ထူဝ်ႇလိၼ်တမ် မီႇႁေႃ မီႇလႅင် မိၼ်ႉ ၶိင် ဢၼ်ႁဝ်းတေသႂ်ႇၼၼ်ႉ ႁဝ်းႁၢင်ႈႁႅၼ်းဝႆႉ ၸေႉၸေႉၸုင်ႇၸုင်ႇ မီးၵႃႈၼၼ်ႉ။ ဢၼ်လႂ်လႅပ်ႈ ဢၼ်လႂ်လႅပ်ႈ ဢၼ်လႂ် ႁဵတ်းမဵဝ်းလႂ်လႄႈ ႁဵတ်းၵိၼ်ယဝ်ႉ ပဵၼ်ပၢႆးယူႇလီတေႃႇၵူၼ်းႁဝ်း။ လၢႆးႁဵတ်းၵိၼ် ၼိူဝ်ႉဢႅပ်း ပႃဢႅပ်း ၼိူဝ်ႉၸီႇ ပႃၸီႇ ဢသင်ၵေႃႈ ပိူၼ်ႈႁွင်ႉ တူၼ်ႈမႆႉၵွၵ်ႇ ၼိူဝ်ႉလုင်းၼေႃႈ ၼိူဝ်ႉလုင်း ၼိူဝ်ႉလုင်း တူၼ်ႈမႆႉၵွၵ်ႇ ပိူၵ်ႇတူၼ်ႈမၢၵ်ႇၵွၵ်ႇၼေႃႈ တူၼ်ႈမၢၵ်ႇၵွၵ်ႇ တူၼ်ႈမၢၵ်ႇၶၢမ်ၼႆႉ ပိူၼ်ႈဢဝ်ႁဵတ်းၼိူဝ်ႉလုင်း ဢဝ်ႁဵတ်းပႃလုင်း ၼိူဝ်ႉမူၵ်းပႃမူၵ်း ၸႃႉၵႃႈၸိူဝ်းၼႆႉ ၼင်ႇၵႃႈပိင်ႇၺႃႇႁဝ်း ဢၼ်ႁဝ်းမေႃၼၼ်ႉ ႁဵတ်းၵူႈဝၼ်းၵူႈဝၼ်း။ ပေႃးဝႃႈ ပေႃးၽႂ်လႂ်ႁဵတ်းပဵၼ်ၼႃႇ ၼႆႉပဵၼ်လၢႆးႁႃငိုၼ်းငၢႆႈလိူဝ်ပိူၼ်ႈ။ ယဝ်ႉၵေႃႈ ဢမ်ႇလႆႈၵႂႃႇၸူးၽႂ် ဢမ်ႇလႆႈပဵၼ်လုၵ်ႈၼွင်ႉၽႂ် ဢမ်ႇလႆႈၵႂႃႇဝၢၼ်ႈတႂ်ႈမိူင်းလိူဝ် ယူႇတီႈႁိူၼ်းၽႂ်ႁိူၼ်းမၼ်း။ ၵူၺ်းၵႃႈ လူဝ်ႇမီးသွင်ၵေႃႉ ပဵၼ်ပေႃႈလုၵ်ႈၵၼ်ၵေႃႈလႆႈ ပဵၼ်ၽူဝ်မေးၵၼ်ၵေႃႈလႆႈ ပဵၼ်ၵူၼ်းႁိူၼ်းလဵဝ်ၵၼ်ၵေႃႈလႆႈ ပဵၼ်ႁူၺ်းၵေႃႉၵၼ်ၵေႃႈလႆႈ ၼႃႇ ပဵၼ်ႁူၺ်းၵေႃႉၵၼ်ၵေႃႈလႆႈ ႁူၺ်းၵေႃႉႁူၺ်းသေႇၵၼ်ၵေႃႈလႆႈ။ ၼႆႉ ပီႈၼွင်ႉတႆးႁဝ်း ပေႃးဝႃႈႁဵတ်းၼၼ်ႉၼႆ ပဵၼ်လၢႆးလႆႈငိုၼ်း လႆႈ 1 လိူၼ်ၼႆႉ လႆႈဢၢၼ်ႇမိုၼ်ႇၶႃႈၼႃႇ၊ ဢမ်ႇၸႂ်ႈဝႃႈလႆႈၵႄႇ လႆႈဢၢၼ်ႇမိုၼ်ႇ လႆႈလၢႆမိုၼ်ႇၼႃႇ။ မိူဝ်ႈလဵဝ်ၼႆႉ မီးသီႇၵေႃႉၼႃႇ၊ ၶဝ်ၸဝ်ႈႁဵတ်းဢဝ်ဢွင်ႇဢႃႉၼႃႇ၊ ဢွင်ႇဢႃႉ လႆႈငိုၼ်းၵူႈလိူၼ်ဢႃႉ။ ယဝ်ႉၵေႃႈ ဢုပ်ႇၵၼ် ႁဝ်းၶႃႈၵေႃႈ လႆႈဢုပ်ႇၵၼ်ဝႃႈ ၶႅမ်ႉဢႃႉ လွၵ်းလၢႆးႁဵတ်း ၶိုတ်းၵၢပ်ႈၶိုတ်းပၢၼ် ပိူၼ်ႈႁွင်ႉဝႃႈ မီးၵၢၼ်ပူၵ်းပွင် ၼမ်ႉၵတ်ႉ လွင်ႈႁဵတ်းၵိၼ်ၽၵ်း ႁဵတ်းၵိၼ်ၶဝ်ႈ တၢင်းၵိၼ်တၢင်းယမ်ႉ ၶဝ်ႈၼဵဝ်ၼိုင်ႈ ၶဝ်ႈၸဝ်ႈႁုင် ၼမ်ႉၽိတ်ႉဢွင်ႇ ထူဝ်ႇၼဝ်ႈဢွင်ႇ။ ပေႃးႁဝ်းႁဵတ်းၼမ်ႉၽိတ်ႉဢွင်ႇ ႁဝ်းၵေႃႈလူဝ်ႇတူမ်ႈၽၵ်းၵပ်းၼမ်ၼမ် ၼႃႇ လူၵ်ႈၽၵ်းၵပ်းဝႆႉၼမ်ၼမ် ၶျႃႉဝႆႉၶႅမ်ႉၶႅမ်ႉ ၼမ်ႉၽိတ်ႉဢွင်ႇ။ ပေႃးၶဝ်ႈၼႆႉ ပိူၼ်ႈမီးၼေႃႇၼေႃႈ၊ မီးၽၵ်းၵပ်းၼမ်ႉၽိတ်ႉၵေႃႈ မီးၼေႃႇႁေ ယွတ်ႈၽၵ်းၼွႆး တူမ်ႈၽၵ်းၵၢတ်ႇ ၽၵ်း ၽၵ်းၵၢတ်ႇလုင်း ၽၵ်းၵၢတ်ႇၶဵဝ် ၵူႈမဵဝ်းမဵဝ်း ဢၼ်တီႈၵိၼ်ၵပ်းၼမ်ႉၽိတ်ႉဢွင်ႇလႆႈၼႃႇ တူမ်ႈႁေဝၢင်းဝႆႉ ပဵၼ်တႅဝ်း ပဵၼ်တႅဝ်း ၶပ်ႉဝႆႉ ႁၢင်ႈလီႁၢင်ႈငၢမ်း။ ယဝ်ႉ ပေႃးႁဝ်းႁဵတ်းႁၢင်ႈႁႅၼ်း ၼမ်ႉၽိတ်ႉဢွင်ႇသုၵ်းဢေႃႈၼႆ ၵေႃႈၶိုၼ်းသႂ်ႇၼိူဝ်ႉဝၢၼ်ႇၶႅမ်ႉၶႅမ်ႉ တမ်းဢဝ်ၶိုၼ်း ႁႂ်ႈပိူၼ်ႈႁၼ် ယဝ်ႉၵေႃႈ ႁဝ်းၵေႃႈၼင်ႈၵိၼ်ၶဝ်ႈၼႃႇ။ ႁဝ်းႁဵတ်းၽၵ်းသင်ၵေႃႈ ႁဝ်းၵိၼ်ၶိုၼ်းၼၼ်ႉၼႃႇ တေလႆႈၼင်ႈၵိၼ်ၼႄပိူၼ်ႈ။ ယဝ်ႉၵေႃႈ လၢတ်ႈၵႂၢမ်းတႆးႁဝ်းၼႆႉၵေႃႈလႆႈ ၽၵ်းဝၢၼ်ၼႃႇ ၽၵ်းဝၢၼ် ဢႃႁၢၼ် ပီႈၼွင်ႉတႆးဢၼ်ၵျိူၵ်ႈၵိၼ်ၼႃႇ တၢင်းၵိၼ်တၢင်းယမ်ႉ ပေႃႈမႄႈပီႈၼွင်ႉမိူင်းလွႆ ဢၼ်ၵျိူၵ်ႈၵိၼ် တၢင်းၵိၼ်တၢင်းယမ်ႉ ပေႃႈမႄႈပီႈၼွင်ႉ မိူင်းသၼ်လွႆတႆး ႁဵတ်းၸိူင်ႉၼႆၵိၼ် ၽၵ်းၸိူင်ႉၼႆၸိူင်ႉၼႆၼႆႉ မၼ်းႁဵတ်းဢွၵ်ႇမႃးၼႆႉ တေႃႈလဵဝ်ၼႆႉ ပဵၼ်ၵၢၼ်ပဵၼ်ငၢၼ်းၶႃႈဢေႃႈ။ ယဝ်ႉၵေႃႈလႆႈငိုၼ်းၼႃႇ လႆႈငိုၼ်း ဢၼ်ၼႆႉလီႁဵတ်းၶႃႈ။ လႆႈၵိၼ်ၵေႃႈလႆႈၵိၼ်ၵူႈဝၼ်း ၵျေႃႇၸႂ်ၵေႃႈၵျေႃႇၸႂ်ၵူႈဝၼ်း တၢင်းၵိၼ်ၶဝ်ႈလီၽၵ်းဝၢၼ်ၵေႃႈလႆႈၵိၼ်ၵူႈဝၼ်း ယဝ်ႉၵေႃႈပဵၼ်ပၢႆးယူႇလီ ယဝ်ႉၵေႃႈလႆႈငိုၼ်းလိူၼ်ၼမ်ၼႃႇ ၼမ်လိူဝ်သူၵႂႃႇႁဵတ်းၵၢၼ်လုၵ်ႈၼွင်ႉပိူၼ်ႈၵွၼ်ႇၼႆႉ ၼမ်လိူဝ်ၼၼ်ႉၼႃႇ။ ပေႃးဝႃႈ လၢတ်ႈၵႂၢမ်းတႆးၵေႃႈလႆႈ လၢတ်ႈၵႂၢမ်းမၢၼ်ႈ ၸိူဝ်းပဵၼ်မၢၼ်ႈ ပိူၼ်ႈၵေႃႈလၢတ်ႈၵႂၢမ်းမၢၼ်ႈႁဵတ်းမႃး၊ လၢတ်ႈၵႂၢမ်းထႆး ၸိူဝ်းပိူၼ်ႈပဵၼ်ထႆး ပိူၼ်ႈၵေႃႈႁဵတ်းၵႂၢမ်းထႆးႁဵတ်းမႃးၼႃႇ။ ၵူၼ်းၶိူဝ်းလႂ်ၵေႃႈယဝ်ႉ ႁဝ်းလူဝ်ႇတူၺ်းပိူၼ်ႈ ပေႃးပိူၼ်ႈၶိုၼ်ႈယႂ်ႇမႂ်ႇသုင် ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင် ႁဝ်းလူဝ်ႇယိူင်ႈပိူၼ်ႈ ႁဝ်းလူဝ်ႇႁဵတ်းမိူၼ်ပိူၼ်ႈ ႁဝ်းလူဝ်ႇႁဵတ်းၸိူင်ႉၼင်ႇပိူၼ်ႈ။ ၵွပ်ႈပိူဝ်ႈဝႃႈ ပိူၼ်ႈႁဵတ်းၵႂႃႇဢွၼ်တၢင်းၼၼ်ႉ ပိူၼ်ႈပဵၼ်သြႃႇႁဝ်း ႁဝ်းၼႆႉႁဵတ်းၸွမ်းလင် ႁဝ်းပဵၼ်တပႄးၶဝ်။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ယူႇတီႈႁူင်းႁဵၼ်း ၶူးသွၼ်ဝႃႈ ၶႆႇၵႆႇၼႆႉ ၸွင်ႇတင်ႈလႆႈၼႆဝႃႈ။ ဢမ်ႇတင်ႈလႆႈလူး ၶႆႇၵႆႇ ပေႃးတင်ႈၵေႃႈ ၵိင်ႈတိၵ်းတိၵ်းဢေႃႈ။ ၶႆႇၵႆႇၼႆႉ ဢမ်ႇတင်ႈလႆႈလူး ပေႃးတင်ႈၼႆ လူမ်ႉတိၵ်းတိၵ်း မၼ်းဢမ်ႇတင်ႈလႆႈ။ ၵေႃႈၼႆ ၶူးသွၼ်ႁဝ်းဝႃႈ မႃးလႄႈ တေႁဵတ်းၼႄသူ ၶႆႇၵႆႇတင်ႈလႆႈၼႆ။ ၵႂႃႇဢဝ်မႃး ၶႆႇၵႆႇတူမ်ႈၼိုင်ႈဢၼ်ၼႃႇ။ ပိူၼ်ႈၵေႃႈဢဝ်ၶႆႇၵႆႇတူမ်ႈမႃးပၼ်ၶူး။ ၶူးသွၼ်ဝႃႈ မိုၼ်းတႃသူတူၺ်းလီလီ ယႃႇပေၽႅပ်ႉ၊ မိုၼ်းတႃလီလီ ယႃႇပေၽႅပ်ႉၼႃႇ ၼႆဝႃႈ။ ဢဝ်ၶႆႇၵႆႇၼႆႉ တမ်းလူင်းႁႅင်းႁႅင်း တွၵ်ႇၼႂ်းၼိူဝ်ၽိူၼ်မၼ်းၼႃႇ။ ပေႃးတမ်းႁႅင်းၼႆ ၵူၼ်ႈတေပူပ်ႇၶဝ်ၵႂႃႇ။ ၶႆႇၵႆႇၼႆႉၵေႃႈ တမ်းဝႆႉလႆႈၵမ်းလဵဝ်။ ၶူးသွၼ်ဝႃႈ ၼႆႉ မိူဝ်ႈၵႆႈသူဝႃႈ ၶႆႇၵႆႇၼႆႉ တမ်းဢမ်ႇလႆႈ၊ ပေႃးလဵဝ်ၼႆႉ ၶူးတမ်းၼႄသူလႆႈယဝ်ႉလူး။ ၵမ်းၼႆႉ လုၵ်ႈႁဵၼ်းတင်းသဵင်ႈ ၽွမ်ႉၵၼ်မႃးတူၺ်းဝႃႈ ႁဵတ်းသင်ႁႂ်ႈတမ်းလႆႈၼႆ။ ယွၼ်းယိပ်းတူၺ်း၊ ပေႃးယိပ်းတူၺ်းၵေႃႈ ၶႆႇၵႆႇၼႆႉ တီႈၵူၼ်ႈၼၼ်ႉၼႆႉ ၵေႃႈပိူင်တမ်းႁႅင်းလူး တွၵ်ႇၼၼ်ႉလႄႈ မၼ်းပူပ်ႇၶဝ်ႈၵႂႃႇ လႄႈ လႆႈတမ်းလႆႈ။ ၼႆႉပိူၼ်ႈႁွင်ႉဝႃႈ ၺၢၼ်ႇပိင်ႇၺႃႇ။ ဢၼ်ပိူၼ်ႈႁဵတ်းၵႂႃႇဢွၼ်တၢင်းၼၼ်ႉ ပဵၼ်သြႃႇႁဝ်း၊ ဢၼ်ႁဝ်းမေႃတီႈလင်ၼႆႉ ႁဝ်းပဵၼ်တပႄးပိူၼ်ႈ။ ၵွပ်ႈပိူဝ်ႈသြႃႇႁဝ်းၼႄလၢႆးမၼ်း ႁဝ်းၵေႃႈမေႃႁဵတ်း။ လၢႆးႁဵတ်းၵိၼ်ႁဵတ်းယမ်ႉ လၢႆးႁဵတ်းၶဝ်ႈႁဵတ်းၽၵ်း မီးမွၵ်ႈႁူၵ်းၵေႃႉၼႆသေ တေႃႈလဵဝ်ၼႆႉ ဢမ်ႇၸႂ်ႈသီႇၵေႃႉၼႃႇ ၶုၵ်းၸႂ်လႆႈထႅင်ႈဢႃႈ။ မီးမွၵ်ႈႁူၵ်းၵေႃႉၼႆသေ ႁူၵ်းၵေႃႉၼႆႉ ႁၼ်ၵပ်းၼႃႈၵပ်းတႃယဝ်ႉ ဢွင်ႇမၢၼ်ယဝ်ႉ လႆႈငိုၼ်းလိူၼ်ယႂ်ႇယဝ်ႉၼႃႇ။ ဢၼ်ၼႆႉၵေႃႈ မိူဝ်ႈၼႆႉ ၶႃႈမႃးလၢတ်ႈဝႃႈ မၢင်ၵေႃႉၵေႃႈ ယူႇလၢႆလၢႆ မီးၵၢၼ်မီးငၢၼ်းၼႆၵေႃႈ လူဝ်ႇလႆႈၸႂ်ႉပိင်ႇၺႃႇ လူဝ်ႇလႆႈၸႂ်ႉၺၢၼ်ႇပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ။ ဢၼ်ပိင်ႇၺႃႇ ဢၼ်ႁဝ်းမေႃဝႆႉၼၼ်ႉ ပိူၼ်ႈယင်းဢမ်ႇမေႃ။ သမ်ႉပေႃးဝႃႈပိူၼ်ႈမေႃ ႁဝ်းႁဵတ်းမိူၼ်ပိူၼ်ႈၵေႃႈလႆႈ ပိူၼ်ႈဝႃႈသင်။ ၽၵ်းၼိူဝ်ႉမူၸေႃးၼႆႉ ပိူၼ်ႈႁဵတ်းယဝ်ႉ၊ ၼိူဝ်ႉမူႁုင် ၼိူဝ်ႉမူဢုပ်ႉ ၼိူဝ်ႉမူၶိုဝ်ႇ ၼိူဝ်ႉမူတူမ်ႈ ၼိူဝ်ႉမူ ၵႂၢမ်းတႆးပိူၼ်ႈဝႃႈႁိုဝ် ဢၼ်တူမ်ႈပူၺ်ႇပူၺ်ႇၼႆႉ ပိူၼ်ႈႁဵတ်းယဝ်ႉၼႆၵေႃႈ ႁဝ်းၵေႃႈၶိုၼ်းႁဵတ်းလႆႈ ပိူၼ်ႈဝႃႈႁိုဝ်။ လၢႆးၽႂ်လၢႆးမၼ်း ၵေႃႉလႂ်ၵေႃႉၼၼ်ႉ ၼိူဝ်ႉၵႆႇ တူမ်ႈပူၺ်ႇပူၺ်ႇ ပိူၼ်ႈႁဵတ်းယဝ်ႉလူးၼႆ ဢမ်ႇၸႂ်ႈဝႃႈပိူၼ်ႈႁဵတ်း ႁဝ်းဢမ်ႇႁဵတ်းလႆႈ ဢမ်ႇၸႂ်ႈ။ ပိူၼ်ႈၵေႃႈႁဵတ်း ႁဝ်းၵေႃႈႁဵတ်း ႁဵတ်းလႆႈၼႃႇ။ ၽၵ်းၶဵဝ်ၵူႈမဵဝ်းမဵဝ်း ပိူၼ်ႈႁဵတ်းၵႂႃႇၼမ်ၼႃႇ။ ၵူၺ်းၵႃႈ ဢၼ်ႁဝ်းႁဵတ်းၵေႃႈ ႁဝ်းႁဵတ်းႁင်းႁဝ်းၼႃႇ ႁဝ်းၵေႃႈလူဝ်ႇႁဵတ်း ႁဵတ်းလႆႈထႅင်ႈၼႃႇ မၼ်းတေပၼ်ဢၵျူဝ်း။ ပေႃးၵေႃႉလႂ်လႄႈ မီးတၢင်းၶတ်းၸႂ် ပေႃးၼႆတႄႉ ၼႃႈၵၢၼ်ႁႃငိုၼ်းၵေႃႈ ဢမ်ႇယၢပ်ႇၶႃႈ။ ၵၢၼ်ႁႃငိုၼ်းၼႃႇ ငိုၼ်းမႃးၸူးၵူၺ်းၶႃႈၵေႃႈ ငိုၼ်းၼႆႉမႃးၸူးၵူၺ်းၵူႈဝၼ်းၶႃႈၼႃႇ မႃးၸူးၵူၺ်းၵူႈဝၼ်း ငိုၼ်းမႃးၵူႈဝၼ်းၶႃႈ။ မိူၼ်ၶႃႈႁဝ်းဝႃႈၼႃႇ ၶႃႈႁဝ်းၵႆႉၵႆႉဝႃႈ ပေႃႈမႄႈပီႈၼွင်ႉၶဝ် သူးတွင်းပၼ်ၶႃႈ ပေႃးပၼ်ၶႃႈ ပၼ်ၽွၼ်းႁႂ်ႈယူႇလီၵိၼ်ဝၢၼ်ၼႆ ၶႃႈၸူမ်းၼႆဢႃႈ။ ပေႃးဝႃႈငိုၼ်းၼႆႉ မၼ်းမႃးၵူႈဝၼ်းၼႃႇ ငိုၼ်းမႃးၵူႈဝၼ်းၶႃႈ။ ငိုၼ်းလုၵ်ႉတၢင်းလႂ်မႃး မႃးၼႂ်းလူမ်း လုၵ်ႉၼႂ်းလူမ်းႁေမႃး။ ၵွပ်ႈပိူဝ်ႈ ႁဝ်းၶႃႈပဵၼ်ၵူၼ်းလၢတ်ႈၼႂ်းလူမ်းၼႃႇ လူမ်းၼႆႉမၼ်းၵႂႃႇၵူႈတီႈၵူႈတၢင်း။ ၵေႃႈၼႆ ဢၼ်ပိူၼ်ႈလူဝ်ႇ ပိူၼ်ႈၵေႃႈမႃးႁႃႁဝ်း၊ ဢမ်ႇၽွင်ႈမႃး ပိူၼ်ႈၵေႃႈဢူၼ်းငိုၼ်းမႃးပၼ်ႁဝ်း။ မၢင်ၵေႃႉၶႂ်ႈတႆႈတဵၼ်း ၶႂ်ႈတႆႈတဵၼ်းၸူဝ်ႈ ၶႂ်ႈတႆႈတဵၼ်းလၢပ်ႈ ၶႂ်ႈတႆႈတဵၼ်းမဵတ်ႉတႃႇ ဢမ်ႇလႆႈႁၼ်ၵၼ်ႁေပွၵ်ႈၶႃႈ၊ ၼႃႈတႃၵေႃႈဢမ်ႇႁၼ် လႆႈယိၼ်းသဵင်ၵၼ်ႁေဝႃႈ ဢိူဝ်ႈ ၶႃႈႁဝ်းၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼႃႇ ၶႃႈၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉ တႆႈတဵၼ်းၶႃႈလူးၼႃႇ။ ႁဝ်းၵေႃႈ ဢဝ်ႁုပ်ႈၶဝ် သူင်ႇမႃးၼႂ်းလၢႆး ယဝ်ႉၵေႃႈ လၢင်ႉဢွၵ်ႇၼႂ်း ပိၼ်ႇဢွၵ်ႇၼႂ်းၶွမ်း ၸႂ်ႉႁႂ်ႈတီႈႁုပ်ႈၶဝ်ႁဵတ်းၼၼ် ႁႂ်ႈၵေႃႈလီၵႂႃႇ။ ပေႃးထူဝ်းထၢမ် ၸွင်ႇလီမႃးၼႄႇ ဢိူဝ်ႈ လီယဝ်ႉၶႃႈ ၵမ်းၼႆႉတႄႉ လီယဝ်ႉၶႃႈ ပဵၼ်ၸိူင်ႉၼၼ်ၶႃႈ။ ပေႃးတႆႈဢဝ်ၼႆ ထၢမ်တူၺ်း ၸွင်ႇပႆႇလီၶႃႈၼႄႇ လီယဝ်ႉၶႃႈ တေႃႈလဵဝ်ၼႆႉ လီယဝ်ႉၶႃႈ ဢဝ်ၸိူင်ႉၼၼ်ၶႃႈ။ ၼႆႉပိူၼ်ႈႁွင်ႉဝႃႈ ငိုၼ်းမႃးၼႂ်းလူမ်း။ ႁဝ်းၶႃႈလူဝ်ႇပဵၼ်ၵူၼ်းၵႆႉ၊ ႁဝ်းၶႃႈလူဝ်ႇမီးတၢင်းၶတ်းၸႂ်၊ ႁဝ်းၶႃႈလူဝ်ႇပူၵ်းပွင်တူဝ်ၵဝ်ႇ ပူၵ်းပွင် လၢႆးႁဵတ်းလၢႆးသၢင်ႈ ၼမ်ႉၵတ်ႉတၢင်းၶႅၼ်ႇ တၢင်းႁူႉပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇ ဝီႇရိယပိင်ႇၺႃႇ။ ပိင်ႇၺႃႇဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းပႃႇလိ၊ ၵႂၢမ်းတႆးႁဝ်းဝႃႈတႄႉ ၺၢၼ်ႇပိင်ႇၺႃႇၼၼ်ႉၼႃႇ။ ၺၢၼ်ႇပိင်ႇၺႃႇ တၢင်းႁူႉတၢင်းမေႃၼႆႉ မၼ်းမီးယူႇၵူႈၵေႃႉ။ သူၸဝ်ႈမီးၼမ်လိူဝ်ၶႃႈ၊ သူၸဝ်ႈလၵ်းလႅမ်လိူဝ်ၶႃႈ၊ သူၸဝ်ႈၼႆႉၵႄႇလိူဝ်ၶႃႈ။ ၵူႈၵေႃႉၵူႈၵူၼ်းၼႃႇ မီးၵူႈၵေႃႉၶႃႈ တၢင်းႁူႉ။ သူၸဝ်ႈဢမ်ႇဢဝ်ဢွၵ်ႇမႃးၵူၺ်းၼႃႇ။ ၼမ်ႉၵတ်ႉတၢင်းၶႅၼ်ႇ တၢင်းႁူႉတၢင်းမေႃ မီးၵူႈၵေႃႉ။ ဢၼ်ႁဝ်းၶႃႈႁူႉ ဢၼ်သူၸဝ်ႈဢမ်ႇႁူႉၵေႃႈတေမီး၊ ဢၼ်သူၸဝ်ႈႁူႉ ၶႃႈဢမ်ႇႁူႉၵေႃႈတေမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းႁူႉ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈၽၢႆႇ ၸိူင်ႉၼႆ။ ႁူမ်ႈၵၼ်ႁဵတ်း ႁူမ်ႈၵၼ်သၢင်ႈ ၸွႆႈၵၼ်ႁဵတ်း ၸွႆႈၵၼ်သၢင်ႈ မၼ်းတေၶိုၼ်ႈယႂ်ႇမႂ်ႇသုင်ၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈ ၸိူင်ႉၼႆ ၶိုၼ်ႈယႂ်ႇမႂ်ႇသုင်။ ပေႃးၶတ်းၸႂ် တိုၼ်းၶိုၼ်ႈယႂ်ႇမႂ်ႇသုင် ဢမ်ႇႁၢင်ႉၶႃႈ။ မႂ်ႇသုင်ၶႃႈ။